ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈၶဝ် ၸူဝ်ႈၶၢဝ်းယူႇဝႆႉၵုင်းထဵပ်ႈ ႁပ်ႉႁဵတ်းဝတ်းဝႆႉၼေႃႈ ႁပ်ႉၸႅင်ႈၶဝ်ႈၸႅင်ႈဢွၵ်ႇ ၸႃႉၵႂႃႇၸိူဝ်းၼႆႉ ႁပ်ႉယၢႆႉၶၢႆႉၼၢႆးၸၢင်ႈ ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇပီႈၼွင်ႉ ဢၼ်ၶႂ်ႈႁဵတ်းဝတ်းမႂ်ႇၼႆၵေႃႈ ၶႂ်ႈလူင်းသဵၼ်ႈမၢႆလၢႆးၸိုဝ်ႈၵေႃႈ တိုၵ်ႉႁပ်ႉယူႇၼႆၼေႃႈ။ ၵပ်းသိုပ်ႇတွင်ႈထၢမ်မႃးလႆႈတီႈ မၢႆၾူၼ်း 0877325905 ၸူဝ်ႈၶၢဝ်းယူႇဝႆႉၵုင်းထဵပ်ႈၼႆၼေႃႈ။ တၢင်းၶႃႈၼႆႉ ယိုၼ်ႈဝတ်းမႂ်ႇၼႆႉ လႆႈၸၢႆႇဝႆႉ 600 ၼေႃႈ၊ ၵႃႈလၢင်ႉလုပ်ႇ 100 ယဝ်ႉၵေႃႈ မတ်ႉၸမ် ပွင်ႇ မတ်ႉၸမ်ၼေႃႈ၊ ယဝ်ႉၵေႃႈ ၸယၢၼ်ႇငူၺ်ႇၼႆၼေႃႈ လႆႈၸၢႆႇငိုၼ်းဝႆႉၵွၼ်ႇ တီႈယိုၼ်ႈၼၼ်ႉၼႃႇ 500 ၵႃႈလၢင်ႉလုပ်ႇႁေ 100 ပဵၼ် 600။ ၵမ်းၼႆႉ တႃႇတေထၢႆႇၶႅပ်းႁၢင်ႈမႃးပၼ်ၶႃႈၼႆႉၼႃႇ ထၢႆႇၶႅပ်းႁၢင်ႈၶိုင်ႈတူဝ် ႁႂ်ႈၸႅင်ႈလႅင်းၼေႃႈ ႁႂ်ႈႁၼ်ၼႃႈၽၢၵ်ႇမၢၵ်ႇတႃလီလီၼေႃႈ။ ပေႃးပဵၼ်လႆႈၽူႈယိင်းၼႆၵေႃႈ ယႃႇပေပႃႇပႅင်ႈၸွမ်းၼင်ႇမႃးၼၼ်ႉၼေႃႈ။ ပေႃးပဵၼ်ၽူႈယိင်းၼႆၵေႃႈ ၶူၼ်ႁူဝ်ယၢဝ်းၼႆၵေႃႈ ဢဝ်ၶူၼ်ႁူဝ်ၵႂႃႇတၢင်းလင်ႁႂ်ႈ၊ ပေႃးပဵၼ်ၵူၼ်းၸၢႆးၼႆၵေႃႈ မီးၶူၼ်ႁူဝ်ယၢဝ်းတၼ်တၼ်ၼႆၵေႃႈ ႁႂ်ႈႁၼ်ၼႃႈၽၢၵ်ႇမၢၵ်ႇတႃလီလီ ႁႂ်ႈထၢႆႇသူင်ႇမႃးႁႂ်ႈၸႅင်ႈၸႅင်ႈ။ ယဝ်ႉၵေႃႈ ပေႃးထၢႆႇရုပ်ႈၼၼ်ႉ ၼဵၼ်းႁႂ်ႈထၢႆႇပၼ်ၵၢင်ဝၼ်းၼႆၼေႃႈ၊ မၢင်ၸိူဝ်းထၢႆႇၵၢင်ၶမ်ႈ မၢင်ၸိူဝ်းထၢႆႇၶႅပ်းႁၢင်ႈႁႂ်ႈသူင်ႇမႃး တႃႇယိုၼ်ႈႁဵတ်းဝတ်းမႂ်ႇ မၼ်းထၢႆႇ ၶဝ်ထၢႆႇမႃးပၼ်ႁဝ်း မၼ်းၸႅင်ႈၼႃႇ ႁဝ်းယွၼ်းသွင်သၢမ်ပွၵ်ႈၼႆၵေႃႈ ၸႂ်ဢမ်ႇယၢဝ်းၼႆ။ ယုၵ်ႉတူဝ်ယၢင်ႇ ပိူင်တႅၵ်ႈၼေႃႈ ပေႃးရိသတ်းတီႈလႂ်ၵေႃႈယဝ်ႉ တေၵႂႃႇယိုၼ်ႈဝတ်းမႂ်ႇၼႃႇ တေလႆႈလၢင်ႉၶႅပ်းႁၢင်ႈ ၼိဝ်ႉၶိုင်ႈႁႂ်ႈၼႆ ႁူၵ်းဝႂ်ႁေ ထၢႆႇဢေႇၵသၢၼ်ၵႂႃႇပၼ်တီႈပေႃးရိသတ်းပိူၼ်ႈၼၼ်ႉႁေ သင်ဝႃႈၸဝ်ႈၵဝ်ႇမီးမၢတ်ႈပုင်ႇတိၼ်ႇၼႆၵေႃႈ မၢတ်ႈပုင်ႇတိၼ်ႇၼႃႈလင် တၢၼ်ႇၼၼ်ႉ ယဝ်ႉၵေႃႈ မၢႆၽူင်းၵပ်းသိုပ်ႇလႆႈသွင်ဝိူဝ်းႁေ မၢင်တီႈၵေႃႈ တေဢဝ်ငိုၼ်းဝႆႉ 1000 မၢင်တီႈၵေႃႈ ဢဝ်ဝႆႉ 2000 ၼႆၼေႃႈ။ ပဵၼ်တေလႆႈ ၵမ်းၼႆႉ ဢၼ်ငိုၼ်းၵႂႃႇပၼ်ပိူၼ်ႈ 1000 လႂ် 2000 လႂ်ၼၼ်ႉ ဝႆႉႁေၵွၼ်ႇ။ ၵႃႈလူတ်ႉၵႃႈလႃးၵႂႃႇတီႈပေႃးရိသတ်းပိူၼ်ႈၼၼ်ႉႁေၼႆႉ ႁဝ်းလူဝ်ႇလႆႈဝူၼ်ႉတူၺ်းတီႈၼႆႈ။ ၵွပ်ႈပိူဝ်ႈၼၼ်လႄႈ တႃႇတေထၢႆႇၶႅပ်းႁၢင်ႈၶိုင်ႈတူဝ်သူင်ႇမႃးပၼ်ႁဝ်းၶႃႈ တႃႇႁဝ်းၶႃႈတေလၢင်ႉဢွၵ်ႇပၼ်ႁႂ်ႈၼၼ်ႉၼႆ ႁဝ်းဢဝ် 100 ၵေႃႈ ပေႃးၵႂႃႇတၢင်ႇတီႈၼႆႉ ၶိုင်ႈလူပိူၼ်ႈဢဝ် 120 ၼိုင်ႈလူပိူၼ်ႈဢဝ် 180 ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ၼႆႉၵေႃႈ ႁႂ်ႈဝူၼ်ႉပၼ် တွၼ်ႈတႃႇၸိူင်ႉၼႆႁေ ၸိူဝ်းဢၼ်တေယိုၼ်ႈဝတ်းမႂ်ႇၼၼ်ႉ။ ယဝ်ႉၵေႃႈ မီးမႃးထႅင်ႈဝႃႈ ပေႃးယိုၼ်ႈဝတ်းတၢင်းပီႈၶဝ်ၼႆႉ ၸွင်ႇဝႆး ၶႂ်ႈႁဵတ်း VIP ၸွင်ႇလႆႈၼႃႇ။ တၢင်းႁဝ်းၶႃႈ ဝႆႉႁွႆႈတႃႇမၢၵ်ႇလိပ်ႈၼေႃႈ။ မိူၼ်ၼင်ႇပုင်ႇတႅၵ်ႈ ၵႃႈၶၼ်တၢင်းႁဝ်းၶႃႈ 8100 မီးၸဝ်ႈၼၢႆးမႃးၼႃႇ ႁဝ်းၶႃႈဝႆႉၵႃႈၶၼ်တၢၼ်ႇၵၼ်မူတ်းၼေႃႈ။ တၢင်းဝႆႉတၢင်းထိူင်းတႄႉၵေႃႈ ယူႇတီႈလူင်ပွင်ၸိုင်ႈၶဝ်ပိုတ်ႇပၼ်ၼေႃႈ။ မိူဝ်ႈဢွၼ်တၢင်းဝႃႈ တေပိုတ်ႇၼႂ်းလိူၼ်ထီႉ 6 လိူၼ်ထီႉ 7 ၼၼ်ႉၼေႃႈ။ ဢဝ်ၵေႃႈ ဢဝ်မႃးဢိင်ဢဝ်ငဝ်းလၢႆးလႅၵ်ႈလၢႆႈႁေၼႃႇ တေၶိုၼ်းၵႂႃႇပိုတ်ႇပၼ်ၼႂ်းလိူၼ်ထီႉ 11 လႄႈ လိူၼ်ထီႉ 12 ၼႂ်းပၢႆပီၼႆႉ မိူၼ်ၵူႈပီ မိူၼ်ပီၵၢႆၼႆႉၼေႃႈ။ လႆႈၶၢဝ်ႇမႃး လႆႈငိၼ်းလဝၢင်းလဝႅင်းၸိူင်ႉၼၼ်။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ ပေႃးမႃးယိုၼ်ႈဝတ်းဝႆႉ တီႈၵုမ်ႇပၼီႇႁဝ်းၶႃႈ တီႈတူဝ်တႅၼ်းၶႃႈၼႆႉ ပေႃးလႆႈဢေႇၵသၢၼ် ၸွမ်းၼင်ႇၶႃႈၶဝ်ႁဵတ်းပွင်ႇၶႄႇပၼ်ၼၼ်ႉ ဝႆႉဝၢင်းၸႂ်လႆႈၼေႃႈ။ ၵမ်းၼႆႉ ပေႃးမႃးယိုၼ်ႈၵႂႃႇယဝ်ႉ ယွၼ်ႉႁၢင်ႈလႆႈတေယိုၼ်ႈ ပေႃးပိူၼ်ႈၸမ်ပိုတ်ႇမႃး ၸွင်ႇၵွႆႈယိုၼ်ႈလႆႈႁႃႉၼႆ ၼႂ်းၵႂၢမ်းထၢမ်ထႅင်ႈၼၼ်ႉၵေႃႈလႆႈၶႃႈၼေႃႈ။ ၵမ်းၼႆႉ ပေႃးမႃးယိုၼ်ႈ ယွၼ်ႉႁၢင်ႈလႆႈတေလႆႈၸၢႆႇငိုၼ်းဝႆႉၼႆ ပီႈၼွင်ႉႁဝ်းၶဝ် ၸၢႆႇငိုၼ်းဝႆႉ 500 ႁေ ၵႃႈလၢင်ႉလုပ်ႇ 100 ႁေၼႃႇ။ ပေႃးဝႃႈပိူၼ်ႈပိုတ်ႇမႃးပဵၼ်တၢင်းၵၢၼ်ၼႆ ႁဝ်းၶႃႈတေထူဝ်းႁႃပွၵ်ႈၼႆႉ ဢမ်ႇၵႃးထူဝ်းႁႃသွင်ပွၵ်ႈ မိူဝ်ႈထူဝ်းႁႃဢမ်ႇလႆႈယဝ်ႉၼႆ ႁဝ်းၶႃႈတေဢဝ်ၶႅပ်းႁၢင်ႈပီႈၼွင်ႉဢူၺ်းၵေႃႉႁဝ်းၶဝ် ဢမ်ႇၼၼ်ၵေႃႈ ဢၼ်မႃးယိုၼ်ႈဝတ်းဝႆႉ ဝႆႉတၢင်းႁဝ်းၶႃႈ ဢၼ်ပဵၼ်လၵ်းထၢၼ်ၼႆႉ တေလူင်းပၼ်ၼႂ်းၽဵတ်ႉၼႂ်းလၢႆးႁေ တၢမ်းႁႃၸႃႉၵႂႃႇၸိူဝ်းၼႆႉၼႆၼေႃႈ။ ၵွပ်ႈၼၼ်လႄႈ ယူႇတီႈပီႈၼွင်ႉႁဝ်းၶဝ်ၵူၺ်း ၸမ်ပိုတ်ႇမႃးၸွင်ႇၵွႆႈယိုၼ်ႈၼႆၵေႃႈလႆႈ။ ၵမ်းၼႆႉ ပေႃးယိုၼ်ႈၵႂႃႇယဝ်ႉ ပေႃးၺႃးၸဝ်ႈၼႃႈတီႈဢၢႆႈမႁူဝ်တွင်းၶဝ် ၸွင်ႇၸွႆႈလႆႈၼႆ ၼႆႉတႄႉလၢတ်ႈလႆႈဝႃႈ ႁူဝ်ပၢၵ်ႇတဵမ် ဢမ်ႇၸွႆႈလႆႈၼႆၼေႃႈ။ ၵွပ်ႈၼၼ်လႄႈ ႁႂ်ႈပီႈၼွင်ႉႁဝ်းၶဝ် လႆႈႁပ်ႉႁူႉၵၼ်ၼေႃႈ။ ၵွပ်ႈၼၼ်လႄႈ ယိၼ်းလီ ယိၼ်းၸူမ်း ၵူႈၵေႃႉၵူႈၵူၼ်း ၸိူဝ်းမႃးပၼ်ဢဵၼ်ပၼ်ႁႅင်း တင်းပေႃးရိသတ်းႁဝ်းၶႃႈ ၸိူဝ်းမႃးယိုၼ်ႈဝတ်းဝႆႉတင်းႁဝ်းၶႃႈၼေႃႈ။ မိူၼ်ၼင်ႇပုင်ႇတႅၵ်ႈတူဝ်ၶႃႈၼႆၼေႃႈ သိူဝ်ၸိုၼ်ႈလၢႆးၼႆႉ ၶဝ်ႈၵႂႃႇၼႂ်းၾဵတ်ႉ ၼႂ်းလၢႆး ၼႂ်းၾဵတ်ႉ ၾဵတ်ႉပုၵ်ႉ ၼႂ်းယူႇထုပ်ႉၼႆႉ မၼ်းတေၺႃးလႆႈ။ ၵွပ်ႈၼၼ်လႄႈ ပေႃးပီႈၼွင်ႉႁဝ်းၶဝ် မႃးယိုၼ်ႈဝတ်းဝႆႉတၢင်းၶႃႈၼႆႉၼႃႇ ယုမ်ႇယမ်လႆႈ ႁူဝ်ပၢၵ်ႇတဵမ်ဝႃႈ ဢမ်ႇၺႃးလႅၼ်ၺႃးၵဝ်းၼႆၶႃႈၼေႃႈ။ ဢေႃႈၶႃႈ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၼေႃႈ ၵႂႃႇႁဵတ်းဝတ်းဝႆႉတၢင်းလႂ်ၵေႃႈယဝ်ႉ ယႃႇႁႂ်ႈၺႃးလႅၼ်ၺႃးၵဝ်းၼႆ ယူႇတီႈတၢင်းၶႃႈႁဝ်းႁေ ယွၼ်းပၼ်ႁႅင်း ပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်။ ၸူဝ်ႈၶၢဝ်းၶႃႈယူႇဝႆႉၵုင်းထဵပ်ႈ ႁပ်ႉတွၼ်ႈတႃႇၸိူဝ်းယူႇၵုင်းထဵပ်ႈလႄႈႁိမ်းႁွမ်းၵူၺ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။